ၵူၼ်းမႂ်ႇ ၵွင်ႈသၢမ်ႁူဝ်။ ဝီႇဝူဝ်ႇ ၶဝ်တူၺ်းလုၼ်ႈမၼ်း မၼ်းပဵၼ်လုၼ်ႈဢၼ်ဢွၵ်ႇမႂ်ႇၼႃႇ လုၼ်ႈဢၼ်ဢွၵ်ႇမႂ်ႇၼႆႉ ၾွၼ်ႉ ဝီႇဝူဝ်ႇ 1819 ဝႃးသျိၼ်း 9 6 ရႅမ်း 6 ၵိတ်ႉ ရႅမ်း 6 ၵိတ်ႉ။ ဢၼ်ၼၼ်ႉ ၵၢၼ်ၸတ်းၵဵပ်းၶေႃႈမုၼ်းတႄႉ တိုၼ်းတေၼမ်ဝႆႉ ตรงไหนมานะ ที่จัดเก็บข้อมูล ၼႆႉပဵၼ်သမ်ရပ်ႉရႅမ်းမၼ်း။ ၶိုင်ႈမၼ်း ၽႃႇသႃႇၵေႃႈ ပႃးမႃးလၢႆၽႃႇသႃႇယူႇ။ ၶဝ်ႈတူၺ်းၽႃႇသႃႇမၼ်းၼႃႇ ၼႆႉ ၽႃႇသႃႇလႄႈ ၵၢၼ်ပွၼ်ႉၶေႃႈမုၼ်း ၽႃႇသႃႇလႄႈ ၵၢၼ်ပွၼ်ႉၶေႃႈမုၼ်း ၼႆႉ ၽႃႇသႃႇမီးမႃးၼမ် မီးမႃးတင်း ၸေႃႇၵျီႇလႄႈ ယူႇၼီႇၶူတ်ႉ ၸေႃႇၵျီႇလႄႈ ယူႇၼီႇၶူတ်ႉ။ မိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇလႆႈသႂ်ႇလိၵ်ႈတႆးၵၼ်ၼႃႇ။ ၵေႃႈလႆႈၼႃႇ တႆး ၼႆႉ မိူဝ်ႈလဵဝ်ၼႆႉ လိၵ်ႈတႆးဢမ်ႇပႆႇလႆႈ လိၵ်ႈတႆးတူၺ်းဢမ်ႇလႆႈ။ ႁဝ်းလူဝ်ႇလႆႈလူတ်ႇမႃး သၢၵ်ႈၾွၼ်ႉတူဝ်ၼႆႉၶႃႈၼႃႇ။ တူဝ်ၼႆႉၶႃႈ လူတ်ႇမႃးမိူဝ်ႈၵႆႈဢႃႉ။ ပေႃးဝႃႈတေလူတ်ႇ ႁဝ်းၶဝ်ႈၼႂ်း ပလေးသတူဝ်း ၶႃႈၼေႃႈ။ ၸိူင်ႉပႅပ်ႇၼႆႉ ၵေႃႈၶဝ်ႈၼႂ်း ပလေးသတူဝ်း လူတ်ႇ ပေႃးဝႃႈလူတ်ႇယဝ်ႉၵေႃႈ ပိုတ်ႇၶႃႈၼေႃႈ။ ပေႃးလူတ်ႇယဝ်ႉၵေႃႈ ပိုတ်ႇတီႈၼႃႈၸေႃးၵေႃႈလႆႈၶႃႈ လူတ်ႇမႃး။ ပေႃးလူတ်ႇယဝ်ႉ ပိုတ်ႇ ႁဝ်းၶဝ်ႈဢႃႉ ပေႃးႁဝ်းၶဝ်ႈမႃးၼႂ်းယဝ်ႉၼႆ မၼ်းတေပဵၼ်ၼႃႈတႃၸိူင်ႉၼႆ။ ႁဝ်းၶဝ်ႈမႃးတီႈသၢမ်မဵတ်ႉၼႆႉ ပေႃးမႃးတီႈသၢမ်မဵတ်ႉၼႆႉယဝ်ႉ ႁဝ်းၶႃႈ မႃးႁႃၵႃႈလႂ် တီႈတႂ်ႈၼႆႉ တီႈဝႃႈ သျႅၼ်း ၼႆၼႆႉၶႃႈၼေႃႈ။ ၵူတ်းၶဝ်ႈ ပေႃးႁဝ်းၶႃႈလိူၵ်ႈၸႂ်ႉဢဝ် ဢၼ်ၶူတ်ႉၶႃႈၼေႃႈ။ ဢၼ်ၼႆႉ တေႃႈလဵဝ်ၼႆႉ ၶႃႈလူတ်ႇဝႆႉဢဝ်ဢႃႉ လူတ်ႇဝႆႉမႃးၵႃႈ ၵမ်းၼႆႉ ၶူဝ်းသၼႃးၶဝ်ႈၼႆ ႁဝ်းၶႃႈၶၢမ်ႈဢွၵ်ႇပႅတ်ႈ။ ပေႃးႁဝ်းၶႃႈၶဝ်ႈမႃးၼႂ်းငဝ်းၼႆ ႁဝ်းၶႃႈၼဵၵ်းသႅတ်ႉတူဝ်ၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈလိူၵ်ႈပၼ် ဝီႇဝူဝ်ႇ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈပၼ် ၼိဝ်း ၼႆၶႃႈၼႃႇ။ ၼိဝ်း ပေႃးႁဝ်းၶႃႈၼိဝ်း ပေႃးႁဝ်းလူတ်ႇမႃးယဝ်ႉၼႆ မၼ်းတေၶဝ်ႈမႃးၼႂ်း ဢၢႆႇထိမ်း ဢၢႆႇထိမ်းႁဝ်းတူဝ်ၼႆႉၶႃႈၼႃႇ။ ဢၢႆႇထိမ်းတူဝ်ၼႆႉ ၵူတ်းၶဝ်ႈမႃးၼႂ်း ဢၢႆႇထိမ်းၼႆႉ ၶိုၼ်ႈမႃးၼႆႉ မၼ်းတေယူႇၸဵင်ႇၽၢၵ်ႇၼႆႉ ဢၼ်ပဵၼ်ႁၢင်ႈၵူၼ်းၼႆႉၶႃႈၼႃႇ။ ယဝ်ႉၵေႃႈ ၶိုၼ်းၶဝ်ႈမႃးၼႂ်း ပဵၼ်ပႅပ်ႇဢၵ်ႉသွၼ် တူဝ်ႁၢင်ႈပဵၼ်တူဝ်ထီႇ တူဝ်ၶဵဝ်ၼႆႉၶႃႈၼႆႉ။ ပေႃးယဝ်ႉၵေႃႈ ဢၼ်ၼႆႉ ႁဝ်းလူတ်ႇမႃးၼႃႇ။ ႁဝ်းၶႃႈ တၢင်းၼိူဝ်ၼႆႉၶႃႈၼႆႉ ဢၼ်လူတ်ႇမႃးမိူဝ်ႈၵႆႈ တူဝ်ၼႆႉ တူဝ်ၼႆႉ တူဝ်ၼႆႉၼႃႇ။ ပေႃးယဝ်ႉၵေႃႈ ႁဝ်းၶႃႈၵူတ်းၼမ်းပႆသႂ်ႇ ပႆၼႆႉ ၼႆႉ ပေႃးယဝ်ႉမႃး မၼ်းၶိတ်ႉထုၵ်ႇဝႆႉပၼ်ၶႃႈၼႃႇ။ ပေႃးၶိတ်ႉထုၵ်ႇဝႆႉပၼ် ႁဝ်းၶႃႈဢွၵ်ႇၵႂႃႇၼႃႈၸေႃးၽူင်း ပႂ်ႉၵမ်းမၼ်းတိုၵ်ႉတိတ်းတင်ႈ။ ႁဝ်းပႆႇလႆႈလူတ်ႇၼမ်ႉၸႂ်တႆးမႃး ႁဝ်းၶႃႈတေၵႂႃႇလူတ်ႇၶီးပွတ်ႉၼမ်ႉၸႂ်တႆးၶႃႈၼႃႇ။ ၶီးပွတ်ႉၼမ်ႉ တႅမ်ႈဝႃႈၼမ်ႉၸႂ်တႆး ယဝ်ႉၵေႃႈ ဢဝ်တၢင်းတႂ်ႈၼႃႇၶႃႈၼႃႇ တူဝ်ထီႉသွင်ၼႃႇ တူဝ်ထီႉသွင်ၼႃႇ ပေႃးယဝ်ႉၵေႃႈ ၵူတ်းတၢဝ်းလူတ်ႇ ၼႆႉ တူဝ်လိၵ်ႈ ၼမ်ႉၸႂ်တႆး ႁဝ်းၶႃႈတူၺ်းလႄႈၶႃႈၼႃႇ မိူဝ်ႈၵႆႈႁဝ်းၶႃႈသႂ်ႇယဝ်ႉၶႃႈၼႃႇ။ ပေႃးၶိုၼ်ႈမႃးၸိူင်ႉၼႆၵေႃႈ ႁဝ်းၶႃႈၵူတ်းတၢင်းတႂ်ႈၼႆႉ ၶိုၼ်းၼင်ႇၵဝ်ႇ တၢဝ်းလူတ်ႇ ၵူတ်းတၢဝ်းလူတ်ႇ ဢူဝ်ႇၶေႇ ပႂ်ႉၵမ်း တူၺ်းတၢင်းၼိူဝ်ၼႆႉ မၼ်းတိုၵ်ႉလူတ်ႇ ၼႆႉပဵၼ်လွၵ်းမိုဝ်းတႃႇတႅမ်ႈမၼ်းၶႃႈၼႃႇ။ ဢၼ်ႁဝ်းသႂ်ႇၵႂႃႇမိူဝ်ႈၵႆႈၼၼ်ႉ ပဵၼ်တူဝ်တူၺ်းမၼ်းၶႃႈ။ ၵမ်းၼႆႉပဵၼ်တူဝ်တႅမ်ႈမၼ်း။ ၶႃႈလႆႈၸႂ်ၸႂ်ႉၼမ်ႉၸႂ်တႆးၼႆႉၶႃႈၼႃႇ။ မၼ်းၵေႃႈတေမီးလၢႆဢၼ်ယူႇ တႄႉ ၸႂ်ႉတူဝ်ၼႆႉၶႅမ်ႉၶႃႈ။ လႆႈၸႂ်ၸႂ်ႉတူဝ်ၼႆႉၶႃႈ။ ပေႃးၶႃႈလူတ်ႇမႃးၵေႃႈ ၵူတ်းတိတ်းတင်ႈၽင်ၼႆႉ။ ၵူတ်းတိတ်းတင်ႈ ဢူဝ်ႇၶေႇ ပႂ်ႉၵမ်းၼႃႇ။ ပေႃးတိတ်းတင်ႈယဝ်ႉၵေႃႈ ပိုတ်ႇ ၼႆႉ တူၺ်းလႄႈ ပေႃးႁဝ်းလူဝ်ႇပၼ်မၢႆၶဵဝ်ၵွၼ်ႇၶႃႈၼႃႈ။ ပၼ်မၢႆၶဵဝ်မႃးၼႆ တူဝ်ၼႆႉ ၸဵင်ႇတၢင်းတႂ်ႈၼႆႉ ၼႆႉၼႃႇ ပၼ်မၢႆၶဵဝ် ပေႃးယဝ်ႉၵေႃႈ တူၵ်းလူင်း ပေႃးယဝ်ႉၵေႃႈ ၶိုၼ်းဢွၵ်ႇၵႂၢမ်း ၶိုၼ်းၶဝ်ႈၵႂႃႇတူၺ်း ၶိုၼ်းၶဝ်ႈၵႂႃႇတူၺ်းတီႈၼႆႈ ဢၼ်ႁဝ်းလူတ်ႇမႃးၼေႃႈ ၼမ်ႉၸႂ်တႆး လိၵ်ႈတႆး တူၺ်းလႆႈ တႄႉလႄႈ ႁဝ်းလူတ်ႇတႅမ်ႈၵၼ်ၼႃႇ တီႈဢင်းၵိတ်ႉၼႆႉ ႁဝ်းၵေႃႈၶိုၼ်းပိၵ်ႉတူဝ်ၼႆႉ မၢႆပၼ် ထႆး ဢင်းၵိတ်ႉ ယူႇၼီႇၶူတ်ႉတႆး သေႃႇၵျီႇတႆး ယူႇၼီႇၶူတ်ႉမၢၼ်ႈ သေႃႇၵျီႇမၢၼ်ႈ ႁဝ်းၶႃႈတေၸႂ်ႉၸိူင်ႉၼႆၶႃႈၼႃႇ ၸႂ်ႉလၢႆၽႃႇသႃႇ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈတေလိူၵ်ႈၸႂ်ႉတိုဝ်းၶႃႈၼေႃႈ ၵူတ်းလိူၵ်ႈၸႂ်ႉတိုဝ်း ႁဝ်းၶႃႈတေလိူၵ်ႈပၼ် ယူႇၼီႇၶူတ်ႉတႆးၶႃႈၼႃႇ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈတေတႅမ်ႈတူၺ်း တႅမ်ႈတူၺ်းလွၵ်းမိုဝ်း ဢူဝ်ႇၶေႇ လႄႈ မႂ်ႇသုင်ၶႃႈ မႂ်ႇသုင်ၶႃႈ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈတေလိူၵ်ႈပၼ်သီပိုၼ်ႉလင်ၵေႃႈလႆႈ သီပိုၼ်ႉလင်ၶႃႈၼႃႇ ၶႃႈဢမ်ႇၶျွပ်ႈၸႂ်ႉ လႆႈၸႂ်ၸႂ်ႉ ဢၼ်ပဵၼ်လိူၼ် ယူႇလႂ်ဝႃႈ မၼ်းတူၺ်းငၢႆႈၶႃႈၼႃႇ ၶၼ်တႅပ်းတူၺ်းၼႆႉ ပိုၼ်ႉလင်ပဵၼ်ႁၢင်ႈလိူၼ်ၼႃႇ ၵမ်းၼႆႉၵေႃႈ လိၵ်ႈတႆးၵၼ်ၼႃႇ တူၺ်းလႆႈဢဝ် ႁဝ်းၵေႃႈၶိုၼ်းၶဝ်ႈတူၺ်းၼႂ်း ဝႃးသျိၼ်းမိူဝ်ႈၵႆႈၼၼ်ႉ ၼႂ်းၶၢဝ်ႇတႆးလွတ်ႈလႅဝ်း ၵူတ်းၵၼ်ၼႃႇ လၢႆးၽႃႇသႃႇမၼ်း 7 တီႈ တႆး ၽီးတွင်ႇ ဝႃးသျိၼ်း ဢူဝ်ႇၶေႇ တူၺ်းလႆႈၶႃႈ ယူႇၼီႇၶူတ်ႉတႆးၵမ်းၼႆႉ မိူဝ်ႈၵႆႈဢမ်ႇတူၺ်းလႆႈ ဢၼ်ၵႆႈၼႆႉၼႃႇ ဢမ်ႇတူၺ်းလႆႈၼႃႇ မၼ်းပဵၼ်သေႃႇၵျီႇတႆးၶႃႈၼႃႇ ဢၼ်ၵႃႈၼႆႉတႄႉ ဢၼ်ၼႆႉပဵၼ်ယူႇၼီႇၶူတ်ႉၶႃႈၼႃႇ ဢၢၼ်ႇလႆႈၵမ်းၼႃႇ ၸႂ်ႉသွင်ဢၼ်ၼႆႉၵေႃႈၶႃႈ ၼမ်ႉၸႂ်တႆးလႄႈတင်း သၢပ်ႉၾွၼ်ႉၼႃႇၶႃႈၼႃႇ ၼမ်ႉၸႂ်တႆးၼႆႉပဵၼ်တႃႇတႅမ်ႈမၼ်း သၢပ်ႉၾွၼ်ႉၼႆႉပဵၼ်တႃႇတူၺ်းၶႃႈၼႃႇ ဢၼ်ၼႆႉၵေႃႈ ယဝ်ႉၵႂႃႇၶႃႈ ဢၼ်ဢွၵ်ႇမႂ်ႇ ဝီႇဝူဝ်ႇ ဢၼ်ဢွၵ်ႇမႂ်ႇၶႃႈ ၵွင်ႈသၢမ်ႁူဝ် ၶႅမ်ႉတႄႉၼႆႉ ၶႃႈ ၶႅမ်ႉလႅပ်ႈ မႂ်ႇသုင်ၶႃႈ တူၺ်း ၸိူဝ်းဢၼ်ပႆႇမေႃၸိူဝ်းၼၼ်ႉၶႃႈၼေႃႈ တူၺ်းၼႂ်းၼႆႉ ႁဵတ်းတူၺ်းၶႃႈ။ လိင်ႉၵေႃႈ ၶႃႈတေၽၢၵ်ႇဝႆႉပၼ်တႂ်ႈဝီႇတီႇဢူဝ်ႇၼႆႉၶႃႈၼႃႇ။ ဝီႇတီႇဢူဝ်ႇၼႆႉ ပေႃးဝႃႈႁႂ်ႈလူတ်ႇလႆႈငၢႆႈငၢႆႈၼႆၵေႃႈ ဢေႃႈၶႃႈ မႂ်ႇသုင်ၶႃႈ။